ႁႂ်ႈလႄႈ မိူင်းၼိူဝ် သႃႇမၢၵ်ႇၶိူဝ်ယၢင်ႇပိူင်ႇ မိူင်းၽီၵမ်တၢင်လူႇ တီႈယူႇၵမ်ႁူဝ်ၸႂ် မႆႉလႅမ်ပိူၼ်ႈၸင်ႇပၵ်း ၵူၼ်လၵ်းပိူၼ်ႈၸင်ႇၸႂ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽိတ်ႈမွၵ်ႇထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ဢဝ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး တီႈပဵၼ်ပီႈၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႈၸေးဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းႁၢင်ႈၵိုၵ်းၽၢင် တႃႇတီႈတေယူႇၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၵႂႃႇဝၼ်းတၢင်းမိူဝ်းၼႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈဝိၼ်ႇဝၢႆႇ ၵွင်ႈလင်ပႅတ်ႈ ဢိမ်ႇၸၢၼ်ႈမိုဝ်းပႅတ်ႈ ၸိူဝ်ႉၶိူဝ်းတႆးၼႆလႄႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃထွမ်ႇမေႃယိၼ်း မေႃသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လိူင်ႇၶဵဝ်လေႃးလႅင် သၢင်ႇၼႂ်းတႆးႁဝ်း ယုၵ်ႉပုၵ်ႉၶိုၼ်ႈၼႂ်းပၢင် မီးၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ တီႈငဝ်းၶၢဝ်းၼႃႈလီ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆၵေႃႈ တၵ်းတေလႆႈထွမ်ႇယိၼ်း ၸွမ်းလူတူၺ်း ၸွမ်းတိတ်းတၢမ်းၵၼ် ၵဵဝ်ႇလူၺ်ႈလွင်ႈၸၢတ်ႈသႅင်တႆးႁဝ်းၶႃႈၼေႃႈ။ လွမ်မုၼ်တူၼ်ၸႂ်ပၼ် ပုၵ်ႈတီႈၼိုင်ႈၵေႃႈ ပဵၼ်မူႇမုၵ်ႉၸုမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၶွင်ၶိူဝ်းတႆးႁဝ်းၶႃႈၼေႃႈ ပေႃႈၶူးထဝီသၵ်း ၼေႃႇၶမ်းၶႃႈ။ ပဵၼ်ၽူႈဢၼ်ႁူဝ်ထူဝ်းတၢင်းၵေႃႇတင်ႈ ပုၵ်းတင်ႈ သိုပ်ႇသၢၼ်ပိုၼ်ၽႄႈ လွင်ႈၸၢတ်ႈသႅင်တႆးႁဝ်းၶႃႈ။ ပိူၼ်ႈမီးၸိုဝ်ႈသဵင်လိုဝ်းလင်ယူႇ တၢင်းမိူင်းၵွၵ်ႇ ၵုင်းထဵပ်ႈ မိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၶူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်ႉၵမ် ၽိင်ႈထုင်းတၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်းၶႃႈ။ ၸိူဝ်းၸႃႉလႆႈတေႃႇငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈယဝ်ႉ၊ ၸိူဝ်းၸႃႉလႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေးၵေႃႈယဝ်ႉ၊ ၸိူဝ်းၸႃႉလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃး တီႈပထၼႃႇမႃး ၸူဝ်ႈၵေႃႈယဝ်ႉ ၶၢဝ်းၵေႃႈႁိုင် လႆႈႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ ၽူဝ်တီႈလီ မေးတီႈလီ ၵေႃႉႁၵ်ႉၵေႃႉတမ်းၸႂ် လုၵ်ႈလၢင်းတီႈလီလီ တၢင်းၶီႈယၢၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ မျၢတ်ႈထွင်မျွၵ်ႈပၼ် မွင်ၵေႃႉၵေႃႈ လႆႈငိုၼ်းလႆႈၶမ်း လႆႈပုၵ်ႈၸေႃႇတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်မိူဝ်ႈၼႆႉ လႆႈပုၵ်ႈၸေႃႇတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇၵၼ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မီးယဝ်ႉႁႂ်ႈမီးထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ လႆႈယဝ်ႉၵေႃႈႁႂ်ႈလႆႈထႅင်ႈ ႁူဝ် ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ သြႃႇသမႃးၵုင်ႇၵူၼ်းမုၼ်ငဝ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆးႁဝ်း မီးယဝ်ႉမီးထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 လိူၼ် ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇ ၶိုၼ်ႈ 5 ၶမ်ႈ။ ပေႃးပဵၼ်လိူၼ် 6 ပွင်ႇဝႃႈပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႇႁူးလႄႈ သွၵ်ႈၵျႃႉ သွၵ်ႈၵျႃႉ ပွၵ်ႈတႃႇႁူး သုၵ်းလႄႈပုတ်း ပုတ်းလႄႈသုၵ်းၶႃႈ။ ပွၵ်ႈတႃႇႁူး ပွင်လွၵ်းၵၼ်တင်းၵူၼ်း ပွၵ်ႈတႃႇႁူး ၵၢင်ၶိုၼ်းယႃႇႁူးၼေႃႈ လိူၼ်မႃႉၶမ်ႈ ပဵၼ်လိူၼ် 6 ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းမိူဝ်ႈၼႆႉ တီႈဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်လႃးလႃးၼၼ်ႉၵေႃႈ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီၶိုင်ပွင်လွင်ႈမႃႇသႃႇ ပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းလႃးလႃးၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽႂ်လႂ်ႁဵတ်းႁူပ်ႉထူပ်းၺႃး ဝၼ်းၵဝ်ႈၵွင်ယဝ်ႉ လႆႈၽင်ၽီ လႆႈၽဝ်ၽီ ၺႃးဝၼ်းၵဝ်ႈၵွင် တေႁဵတ်းႁႂ်ႈယႃႇတိၵႃႇ ယူႇႁိူၼ်းလဵဝ်ၵၼ် ဝၢင်းလဵဝ်ၵၼ် ဝၢၼ်ႈလဵဝ်ၵၼ် ပွၵ်ႉလဵဝ်ၵၼ် တေလူႉႁၢႆတၢႆၸွမ်းၵၼ် ဢမ်ႇတၼ်းလီတၢႆ တၢႆဢမ်ႇတၼ်းလီလူႉလူႉ ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ပေႃးပဵၼ်ဝၼ်းၵဝ်ႈၵွင် ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁႂ်ႈႁဵတ်းပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးႁူပ်ႉထူပ်းၺႃး ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈ ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈ မိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈ ၼင်ႇႁိုဝ်တေလီသေဢွၼ်တၼ်းသေၵဝ်ႇ ႁူပ်ႉထူပ်းထိုင်ၺႃးတီႈငဝ်ႈ ပဵၼ်ဝၼ်းၵဝ်ႈၵွင်တႄႉ ဢမျၢတ်ႈၼမ်ႉတွၼ်း တီႈပဵၼ်မင်ႇၵလႃႇ တေမျႃႉထွၵ်ႈမျွၵ်ႈ ထၢပ်ႈထႅင်ႈ ၵွင်သႂ်ႇ ၵွင်သႂ်ႇပၼ်ႁဝ်း လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ မိူဝ်ႈၼႆႉ ၶႅမ်ႉလီၼႃႇၼေႃႈ။ ၵူၺ်းၼႃႇ ဢမင်ႇၵလႃႇ မႃႇသႃႇ ပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃးၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၵိုတ်းတူၵ်းသႂ်ႇ တီႈၶုမ်တီႈလုမ်သဝ်ပႃး ဢမ်ႇလီတေၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် ထွၵ်ႇၼမ်ႉဢဝေႇၸီႇ လွင်ႈၼႆႉၵေႃႈ ငိူင်ႉဝႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၽီပႂ်ႉၼမ်ႉ ဢမ်ႇလီတေၸႃႉလဵၼ်ႈၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ လွင်ႈၸႃႉၸိူဝ်းၼႆႉ လီငိူင်ႉဝႄႈၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၵေႃႈ တင်ႈပုၵ်းတင်ႈပဵၼ် လိူၼ်ဝူင်ႈဝၼ်း ၶိင်ႇၼႃႇလီႇ ၵွင်းမွင်းယၢမ်း ဢွၼ်တၢင်းသုတ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ဝၼ်းမိူဝ်ႈၼႆႉ သိုဝ်ႈတၢင်းဝၼ်းၵဝ်ႈၵွင်ပႃး တၢင်းၵဵဝ်ႇၸႃး ၽႃႉတီႈသႅင်ႇ တၢင်းႁိူင်းပိူင်းသႂ် ၽႃႉတီႈသႅင်ႇ ၶိတ်းတူၵ်းသႂ်ႇ ၼင်ႇပၢတ်ႈႁႃႈပႃး ၼင်ႇပၢတ်ႈသြႃႇသမႃး ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႈၸေး ၸိုဝ်ႈဝႃႈ ၽိတ်ႉၸၶၢတ်ႈ ယၢမ်းယၢမ်းၶေႉၶဵင်ႇ တေလႆႈပေႉယၢၼ်ႇသူႇ ၸိူဝ်းၸႃႉၽူႈယႂ်ႇၵူၼ်းလူင် မီးလွင်ႈၶေႉလွင်ႈၶဵင်ႇ လွင်ႈၵႂႃႇတွပ်ႇၵႂႃႇသွပ်ႇ ၶဝ်ႈၼႃႈၵၢၼ် လွင်ႈတီႈႁဝ်းတေၶေႉၶဵင်ႇ လွင်ႈၼႃႈၵၢၼ်ၵၼ်ဝႃႈ ၸႃႉၸိူဝ်းၼႆႉ လုၵ်ႈလၢင်းလုၵ်ႈလၢၼ် မီးလွင်ႈၶေႉလွင်ႈၶဵင်ႇ တေၵႂႃႇၽႄလိၵ်ႈၽႄလၢႆး တွပ်ႇသွပ်ႇ ၶဝ်ႈႁူင်းႁဵၼ်း တီႈၼၼ်ႈတီႈၼႆႈ ၼႂ်းလူၵ်ႈလေႃးၵီႇယ တေလီတေၵျႃႉ ပိူၼ်ႈမီးၵၢၼ်ၶေႉၶဵင်ႇၵၼ်လူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼႂ်းလူၵ်ႈလေႃးၵုတ်ႉတရႃႉ ပိူၼ်ႈမီးလွင်ႈဝႃႈ ၶေႉၶဵင်ႇၵၼ် ပီႈၼွင်ႉႁဝ်းၶႃႈ။ မုၼ်ၸဝ်ႈပႃးၼၼ်ႉ တေဢဝ်ပေႉမုၼ်ၸဝ်ႈပႃးၼႆႉ၊ ၸဝ်ႈသၢင်ႇပႃးၼၼ်ႉ တေဢဝ်ပေႉၸဝ်ႈသၢင်ႇပႃးၼႆႉ၊ ၼၢႆးၶၢဝ်ၵေႃႉၼႆႉ တေၵျႃႉသေ ၼၢႆးၶၢဝ်ၵေႃႉၼၼ်ႉ၊ ၼၢႆးၶၢဝ်ၵေႃႉၼႆႉ တေႁၢင်ႈလီသေ ၼၢႆးၶၢဝ်ၵေႃႉၼၼ်ႉ ပိူၼ်ႈမီးၶႃႈ။ ၼႂ်းလူၵ်ႈလေႃးၵုတ်ႉတရႃႉ တေလႆႈတႅပ်းတတ်း တေဢမ်ႇလႆႈဢဝ်ၵၼ်ပေႉဢဝ်ၵၼ်ၵၢၼ်ႉ။ ၵူၺ်းၼႃႇဝႃႈ ပေႃးၼႂ်းလူၵ်ႈလေႃးၵီႇယ ၸိူဝ်းၸႃႉႁဝ်းၶႃႈ ၵိၼ်ၶဝ်ႈသၢမ်တႃႇ ၼပ်ႉယမ်ပဵၼ်တၵႃႇ ၼပ်ႉယမ်ပိၼ်ႇၸသီႇလႁႃႈပႃး တၢင်းၵဵဝ်ႇၸႃးၼၼ်ႉ တေလႆႈမီးၵၢၼ်ၶေႉၶဵင်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလေႃးၵီႇယ တေလီတေၵျႃႉၵေႃႈ ၽူႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇတၢင်းလူင်ႉ လႅၼ်ႇတၢင်းလႅတ်းသႅဝ်း ၼမ်သေပိူၼ်ႈ ၼၼ်ႉၸွင်ႇၵေႃႈလႆႈပဵၼ်ၽူႈဢွၼ်ႁူဝ်ထူဝ်းတၢင်း၊ ၼၼ်ႉၸွင်ႇၵေႃႈလႆႈပဵၼ်ၽူႈလႆႈၸႂ်ႉၽူႈလႆႈၸၢမ်း တၢင်းယူႇလီမၢၵ်ႈမီး လႆႈၸႂ်ႉၸၢမ်း ပိတ်ႉၸေးငိုၼ်းၶမ်းၼမ်လိူင်ႇ။ ၵူၺ်းၼႃႇ ၵေႃႉလႂ်ပေႃးဢမ်ႇတိုၼ်ႇၵမ် ႁဵတ်းႁၢင်ႈသင်ပွင်သင်သေမဵဝ်း ႁၼ်ပိူၼ်ႈမီး ႁၼ်ပိူၼ်ႈလႆႈၵိၼ်လႆႈၼုင်ႈ လႆႈၵႂႃႇလႆႈဝႆႈလႆႈပႆလႆႈ လႆႈၵႂႃႇလႆႈပႆလႆႈလႄႇ လႆႈၵိၼ်လႆႈယမ်ႉ ၵေႃႈဢမ်ႇလူဝ်ႇလႆႈၶွႆပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လေႃးၵီႇယ ဢၼ်လႂ်လီၵျႃႉ လူဝ်ႇဝိၼ်ႇဝၢႆႇ ပွင်ဝိၼ်ႇဝၢႆႇ ၵေႃႇတင်ႈပုၵ်းတင်ႈ တႄႇၸႃႉႁဵတ်းႁႅၵ်ႈ မိူၼ်ၼင်ႇပိူၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼေႃႈ ၸိူဝ်းၸႃႉႁဝ်းယူႇၼႂ်းလူၵ်ႈၶွင် လေႃးၵီႇယ ပီႈၼွင်ႉႁဝ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃး ပေႃးတႃႇၵဵဝ်ႇၸႃး လွင်ႈၽုၵ်ႇသွမ်ႈ။ ဢူဝ်း မိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ် လႆႈလီၼႃႇၶႃႈ ထူဝ်ႇလိၼ်ၶိင်ႇဢႃႇလူး ၸႃႉၸိူဝ်းၼႆႉၼေႃႈ။ တႃႇဝုၼ်ႇ တႃႇဝုၼ်ႇ ပုၼ်ႈၽွၼ်း တေၸႃႉၽုၵ်ႇ တေၸႃႉသွမ်ႈ တီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် တေသႂ်ႇၽုၼ်ႇသႂ်ႇၽုၺ် လူလွမ်လုမ်းလႃး တေႁဵတ်းႁႅၵ်ႈၵဵဝ်ႇၸႃး ဝၼ်းဢွၼ်တၢင်းသုတ်း ယႃႇပေလိုမ်းၶႃႈ။ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ႁဝ်းပႃး တေပဵၼ်ပုၼ်ႈၽွၼ်းလီၼႃႇၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းပုၵ်ႈၸေႃႇမႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႂၢႆႇဝႆႉတီႈသုင် ၼႂ်းၼၼ်ႉပဵၼ်မုၼ်ၽွင် မွၵ်ႇမႆႉ တီႈသြႃႇတေႃႇၸဝ်ႈသြႃႇသမႃးၸဝ်ႈႁဝ်းၶႃႈ ၽူႈၵျၢင်ႉလီၵမ်လီ မီးပထၼႃႇ မီးမဵတ်ႉတႃႇလီသေလႄႈ ၸဝ်ႈႁဝ်းၶႃႈ လူင်းသိမ်ႇဝႃႈ 3 လိူၼ် ၸဝ်ႈႁဝ်းမဵတ်ႉတႃႇႁႂ်ႈၶႃႈႁဝ်းလႆႈဢဝ်မႃးတၢၵ်ႇႁႅင်ႈ ၼွၵ်ႈလေႃးၵၼ် ႁႂ်ႈႁဵတ်းပဵၼ်မုၼ်ၽွင် ဢဝ်မႃးၼွၵ်ႈလေႃးပဵၼ်လႅမ်တဵၼ်းႁွမ်ၸဝ်ႈၶုၼ်သိၵျႃး ၵျုၵ်ႉမုၼ်းပဝ်ႇၶႃႇထႃႇသွင်ႇၸႂ်ယဝ်ႉ ၸွင်ႇႁႂ်ႈႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇၵၼ်ၼေႃႈ။ ဝႆႈၽြႃးၵၢင်ၶမ်ႈၵၢင်ၼႂ်ဝႃႈ ၶၢႆႉတီႈယူႇတီႈၵိၼ်တီႈသဝ်းဝႃႈ တၢင်ႇသွမ်းတေႃႇဝႃႈ ဝႆႈၸဝ်ႈတီႈၸဝ်ႈဝၢၼ်ႈၸဝ်ႈမိူင်း တေၶဝ်ႈႁူၺ်ႈၶဝ်ႈလွႆဝႃႈ ၽိတ်ႈမွၵ်ႇလၢတ်ႈၸဝ်ႈတီႈၸဝ်ႈတၢင်း လုၵ်ႈလၢင်းပွၵ်ႈမႃးႁိူၼ်းမႃးယေးဝႃႈ ႁဝ်းတေလႆႈၽိတ်ႈမွၵ်ႇလၢတ်ႈပိူၼ်ႈ။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ ၵႂႃႇၶျႃႉၶူဝ်းၵုၼ်ႇဝႃႈ ၽုၺ်ႇသႅင်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈလႄႉၵၼ်တႆႈယူႇတႃႇသေႇ။ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ ပၼႃႇသႅင်ႇၼႃႈလိၼ်မိူင်း ၽၢႆႇသၢႆႉမိုဝ်းတႂ်ႈ 16 လႅမ်ယူႇတႃႇသေႇ ပီႈၼွင်ႉႁဝ်းၶႃႈ။ ပေႃးဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃး ပိူၼ်ႈလႄႉၵၼ်တႆႈသၢမ်လႅမ်ႇ။ ပေႃးတီႈၸဝ်ႈတီႈ ပေႃးသဝ်လဵဝ် ၵဝ်ႈလႅမ်ႇ၊ ပေႃးသီႇသဝ် ႁႃႈလႅမ်ႇ။ ၼၼ်ႉ တဵၼ်းႁွမ်ၸဝ်ႈၶုၼ်သိၵျႃး ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်းပဝ်ႇၶႃႇထႃႇသွင်ႇၸႂ်ပၼ်ယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ်ၶိင်ႇဢႃႇလူး ၶႅမ်ႉလီၼႃႇၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ပႃၶဝ်ႈသႂ် ၶဝ်ႈၼမ်ဢွၵ်ႇဢေႇ ၶဝ်ႈငၢႆႈဢွၵ်ႇယၢပ်ႇ ၸိူဝ်းၸႃႉလႆႈတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်းၼႆႉ တေႃႉဢဝ်ၶမ်းၶဝ်ႈဝႆႉ ပဵၼ်ၵျၢပ်ႈပဵၼ်ၶႂၢႆးၼႆႉ ပဵၼ်မွတ်ႇပဵၼ်မူး ပဵၼ်မူးပဵၼ်ပေႇၼႆႉ လႆႈလီၼႃႇၶႃႈ မိူဝ်ႈၼႆႉၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်ႈတႄႇၼႃႈႁိူၼ်း လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈပေႃးမီးလၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ်ၶႃႈ။ ဝၼ်းမိူဝ်ႈၼႆႉ ဝၼ်းၸူမ်လူး ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈၼေႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် တေၸႃႉၼုင်ႈမႂ်ႇ လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ လႆႈၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း လႆႈတီႈၼၼ်ႈတီႈလဵဝ်ၶႃႈ။ ပေႃးတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ပီႈၼွင်ႉၼွင်ႁွႆ ပီႈၼွင်ႉတၢင်းလွၼ်ႉၸၼ်ႇ ပီႈၼွင်ႉမူၵ်ႉၶူၵ်ႉလူင် မူၵ်ႉၶူၵ်ႉၼွႆႉ ပီႈၼွင်ႉတၢင်းသႃလပီး ပီႈၼွင်ႉၶူဝ်မုင်းလႅၼ်လိၼ် သႃလပီး လမ်းပုၼ်း ပီႈၼွင်ႉတၢင်းမေႃႇသၢင်ႇ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈတၢင်းလွႆသၵဵတ်း ပီႈၼွင်ႉမႄႈၵႃႉ မႄႈၸူဝ်ႉ သၼ်သၢႆး ၸႃႉၸိူဝ်းၼႆႉ။ ပေႃးႁဝ်းမႃးတၢင်းသဵၼ်ႈတၢင်းလဵပ်ႈဝဵင်းၵဵင်းမႆႇ 700 ပီၼႆႉယဝ်ႉၼႆၵေႃႈ တေလဵပ်ႈၵႂႃႇႁႃတၢင်းဝဵင်းၵုမ်ၵၢမ်ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်း ႁၢင်ႈလူင်းဝဵင်းၵုမ်ၵၢမ်ၼႆႉၼေႃႈ ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ယူႇတၢင်းၼိူဝ်လွႆဢိၼ်းထၼူၼ်းၼႆႉ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်းၼႆႉ တေမႃးတီႈဝၢင်းၸဝ်ႈမႄႈၸႃႇမတေႇဝီႇ ၵႄႈၵၢင်ဝဵင်းလမ်းပုၼ်းၵေႃႈလႆႈ မႃးၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶွင်ၸဝ်ႈမႄႈလမ်းပုၼ်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝၢင်းၸဝ်ႈမႄႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈယူႇတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း လွႆဢိၼ်းထၼူၼ်း တေမႃးတီႈမႄႈဝၢင်းၵေႃႈလႆႈ တီႈႁိူၼ်းၶွင်ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈႁိူၼ်းပေႃႈၼွႆႉပၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလႃးၼွႆႉ မႄႈၼႃးၸွၼ်း ပီႈၼွင်ႉတၢင်းမႄႈၸႅမ်ႇ ၼိူဝ်လွႆဢိၼ်းထၼူၼ်း ၵႂႃႇပူႇၸေႃႇလႆႈတီႈမႄႈၸႅမ်ႇၶႃႈ ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ သႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈတွင်ႈထၢမ် ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇဝၼ်းဢီႈသင်ဢေႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း၊ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းဢင်းၵႃး။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပိူၼ်ႈပွင်ႇၸႂ်လီၶႃႈ။ မိူဝ်ႈလဵဝ်ဢမ်ႇလႆႈၶဝ်ႈဝဵင်းၵေႃႈလႆႈၶႃႈ ၵႂႃႇပူႇၸေႃႇၸမ်ဢိတ်းၼိုင်ႈၶႃႈ။ ပိူၼ်ႈပူႇၸေႃႇၵူဝ်းၵႂၢႆႇမႃးလႆႈပဵၼ် 6-7 ပီယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၽွၼ်းလီမျႃႉထွၵ်ႈမျွၵ်ႈပၼ် ပိူၼ်ႈယုပ်ႈယွမ်းႁဝ်းတူဝ်ႈတွၼ်း ပိူၼ်ႈဢိုပ်းႁဝ်းမီးၵိၼ် ပေႃးၸေးလေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵႃႈပၢၼ်ယေႃးၵႃႇ ၵေႃးရူဝ်ႇၼႃႇၵႃႇလ ယႃႉတဝ်ႈၵူၼ်း ပေႃးလႆႈဢိုပ်း ပေႃးလႆႈလူႉႁၢႆတၢႆပႅတ်ႈၵၼ်ၵေႃႈ ၺႃးမႃးယဝ်ႉလူးၼေႃႈ။ ပိူၼ်ႈယုပ်ႈယွမ်းႁဝ်းတူဝ်ႈတွၼ်း ပိူၼ်ႈဢိုပ်းႁဝ်းမီးၵိၼ်ၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႆႈပၢတ်ႇလႆႈပိုၼ်ႉလႆႈၽိတ်ႈပၢင်း ပူႇၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈၼႆလႄႈ ႁဵတ်းႁႂ်ႈဢမ်ႇလႆႈလူႉလႆႈသုမ်း ပၢၼ်ပဵၼ်ၵူၼ်းလႆႈမီးတၢင်း ၶိုၼ်ႈယႂ်ႇမၢၵ်ႈမီးၵၼ် ပီႈၼွင်ႉႁဝ်းၶႃႈ။ မႄႈလိမ်းမႄႈတႅင်ၼႆႉ ပူႇၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇမႃး ယူႇၽၢႆႇၶႂႃမိုဝ်း ယႅၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် ပူႇၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၵႂႃႇပူႇၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ်ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီၵေႃႈမီးတၢင်းဢယေးယႂ်ႇ ဝၼ်းလီဝၼ်းထုၼ်းၵေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေတႄႇၸႃႉသိုဝ်ႉၵေႃႈ တႄႇၸႃႉလႅၵ်ႈလၢႆႈၵေႃႈ ဢယေးယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ သင်ၸိူင်ႉၼင်ႇဝႃႈ ႁဝ်းၶႃႈပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉ ဢဵၼ်ဢၼ်တီႈတေသိုဝ်ႉလူတ်ႉလႃးၵႃးၶီႇၼႆၵေႃႈ ၸႅတ်ႈၸေးသီႁႂ်ႈလီလီ လႆႈသီယဝ်ႉၵေႃႈ တူၺ်းဝၼ်းလီဝၼ်းမျၢတ်ႈဝၼ်းထုၼ်း လႆႈဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉၵေႃႈ တူၺ်းၶိင်ႇၼႃႇလီႇ ၵွင်မွင်းယၢမ်းဝႃႈ တေလႆႈၵၢင်ၼႂ်ၼႄႇ ၵၢင်ဝၼ်းၼႄႇ ၵၢင်ၶမ်ႈၼႄႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပူႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈ ယဵပ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉမႄႈတႅင်ၵႂႃႇၵဵင်းလၢဝ် သႅင်ႇပိူၼ်ႈယူႇၽၢႆႇသၢႆႉမိုဝ်းႁဝ်း ၸပ်းတၢင်းလူင်ၼႆႉၶႃႈ။ လုၵ်ႉၵဵင်းလၢဝ်ၵႂႃႇမႄႈတႅင် တီႈယူႇၽၢႆႇၶႂႃမိုဝ်းၶႃႈ တီႈသႅင်ႇၸရိယႃႇသိင်ႇၵိူဝ်ႇ ဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၵေႃႈ မႃးတီႈၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈဢေႃႈ။ ဝဵင်းႁႅင်ၶႃႈ ပီႈၼွင်ႉၵွင်းလူမ်း သႅၼ်ႁႆ မႁႃႇထၢတ်ႈ ၸႃႉၸိူဝ်းၼႆႉ မႃးပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇႁဝ်းၶႃႈပဵၼ်ၵူၼ်းတၼင်းၼူၺ်ႇဝၼ်းတိတ်ႉၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ သီလူတ်ႉလႃးၵႃးၶီႇႁဝ်းဝႃႈ ထူင်ပႅၵ်ႉတိုၵ်းပႅၵ်ႉတႃႇ တီႈတီႈႁွမ်ငိုၼ်းၶမ်းဝႃႈ ႁဵတ်းႁၢင်ႈႁဵတ်းၽၢင်ၼႂ်းဝၼ်းတၼင်းၼူၺ်ႇ ႁၢင်ႈၶိူင်ႈၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈဢမ်ႇလႄႉၵၼ်ၼုင်ႈၶူဝ်းလဵင်း ဢမ်ႇလႄႉၵၼ်ၸႂ်ႉသုင်းသွင်ႇ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉပိူၼ်ႈငိူင်ႉဝႄႈ ပိူၼ်ႈဢမ်ႇလႄႉၵၼ်လႃးလႃး။ ၵူၺ်းၼႃႇဝႃႈ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇႁဝ်းၶႃႈ ၶိုၼ်ႈယႂ်ႇမၢၵ်ႈမီး တူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽွၼ်းလီ တေၸွမ်းမႃး တေႁွမ်သိမ်းၼင်လိူင်ႇ ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ယဝ်ႉၵေႃႈ သီလႅင် သီလႅင်ထဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႉၵၼ်သုင်းသွင်ႇၸႂ်ႉသီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၶမ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းတၼင်းၼူၺ်ႇဝၼ်းတိတ်ႉပီၼႆႉ ပဵၼ်ၽူႈမီးၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇတီႈလီၶႃႈ။ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈလွင်ႈလႂ်ၵေႃႈယဝ်ႉ တေၶႂၢၵ်ႈတင်ႈမၢၵ်ႈမီးၸီးပွႆးယေးၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ၼႂ်းၽွင်းယၢမ်းပီၼႆႉ။ ပၢႆဢမ်ႇပေႃးယွၼ်းၽိတ်ႈမွၵ်ႇလၢတ်ႈထိုင် ၼုမ်ႇႁၢႆႉၸၢႆးယိင်း ပီႈၼွင်ႉတႆး ၸိူဝ်းၸႃႉဢဵၼ်ဢၢၼ်းတီႈတေ မီးလုၵ်ႈမီးလၢင်းၵၼ် ပီႈၼွင်ႉႁဝ်းၶႃႈၼေႃႈ ပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႈပဵၼ်မၢႆႈ မၢင်ၵေႃႉၵေႃႈမီးၼိုင်ႈၵေႃႉယဝ်ႉ တေဢဝ်ၵေႃႉတီႈသွင် မီးသွင်ၵေႃႉ တေဢဝ်ၵေႃႉတီႈသၢမ် ၸိူင်ႉၼင်ႇၼႆၼေႃႈ။ လုၵ်ႈလၢင်းလုၵ်ႈလၢၼ်ႁဝ်းၵေႃႈလူဝ်ႇမီး ပီႈၼွင်ႉႁဝ်းၶႃႈၼေႃႈ။ ငိုၼ်းၶမ်းပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈ ၵူႈမိူဝ်ႈၵူႈဝၼ်းၵေႃႈ လူဝ်ႇမီးၵေႃႉမႃးသိုပ်ႇသၢၼ်လႄႈ လွင်ႈငိုၼ်းၶမ်းပိၵ်ႉၸေး ဢုၵ်ႉၸႃႇပိၵ်ႉၸေးလႄႈ ၼႃႈႁိူၼ်းတႃယေး ၶိူဝ်းပေႃႈၶိူဝ်းမႄႈ ယႃႇပေႁႂ်ႈႁူင်ႈ ယႃႇပေႁႂ်ႈႁၢႆ ယႃႇပေႁႂ်ႈလူႉသုမ်းၵႂႃႇပႅတ်ႈ ၼႂ်းၵႄႈၵၢင်လၢႆ ၼႂ်းၵမ်ႇၽႃႇ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းလီၼႃႇ။ ၼႃႈႁိူၼ်းလႂ်ၵေႃႈယဝ်ႉ မီးသွင်ၵေႃႉ မီးသၢမ်ၵေႃႉ သီႇၵေႃႉၵေႃႈလႆႈ ဢဝ်ဢဵၼ်ႁႅင်းႁဝ်းပဵၼ်လႆႈ တႃႇဝုၼ်ႇပုၼ်ႈၽွၼ်း လုၵ်ႈလၢင်းလုၵ်ႈလၢၼ် ၼႃႈႁိူၼ်းလႂ် လႆႈၵိူတ်ႇဢွၵ်ႇမႃး ႁူပ်ႉထူပ်းၺႃး ပီၼၵႃးပီၼႆႉ ဢလူဝ်း လုၵ်ႈဢွၼ်ႇၵူၼ်းၼၼ်ႉ တေႁၢင်ႈလီလႅပ်ႈလဝ်း ႁၢင်ႈလီတင်းတူဝ် ႁၢင်ႈလီတင်းၸႂ် ႁၢင်ႈလီတင်းပၢႆးဝူၼ်ႉ တေမီးပိင်ႇၺႃႇၺၢၼ်ႇ ၶႅၼ်ႇလူင်ႉလႅၼ်ႇၵႂႃႇၼႃႈ။ ၵွပ်ႈပိူဝ်ႈၼၵႃးၼၼ်ႉ ပၼ်တၢင်းၶိုၼ်ႈယႂ်ႇ ပၼ်တၢင်းၵတ်းယဵၼ် ၶွင်ၵူၼ်းၼႂ်းမိူင်းၶူင်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၼႂ်းလိၵ်ႈသၢင်းၵျၢၼ်ႇ တႅမ်ႈဝႆႉပၼ်ယဝ်ႉ။ မိူၼ်ၼင်ႇၼႂ်းလိၵ်ႈသၢင်းၵျၢၼ်ႇ တီႈယၢမ်ႈႁေႃးၵႂႃႇဝႃႈ လိူၼ် 6 တေလႆႈယိၼ်းသဵင်ၽူၼ် သဵင်ၽူၼ်ၵေႃႈမႃးတႄႉတႄႉယဝ်ႉ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ၺႃးလိူၼ် 6 မႂ်ႇယဝ်ႉ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ် မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႉၵီႇ မႄႈထဝ်ႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိၵ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ် ၸၢတ်ႈသႅင်တႆး ထႅင်ႈပုၵ်ႈၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွမ် ၶွပ်ႈၶုၼ်မုၼ် တၢင်ႇတၢင်းမဵတ်ႉတႃႇတြႃး တၢင်းၵဵဝ်ႇၸႃႉ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸဵမ်မၼ်း ၽူႈယႂ်ႇၵူၼ်းလူင် သြႃႇသမႃး ပီႈၼွင်ႉဢမျႃး ၵူႈတီႈၵူႈတၢင်းၶႃႈၼေႃႈ။ ၶွပ်ႈၶုၼ်မုၼ် တၢင်ႇၵေးၸူး ယႂ်ႇယႂ်ႇၼမ်ၼမ် တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေးၵၼ် မီးပီႈၸေးၼမ် လိူင်ႈတိူင်ႇၵၢဝ်ႇလွင်ႈလႂ် ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢရူဝ်ႇၽႂ်မၼ်းသေၵမ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈဢေႃႈ။ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄ မႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈလႆႈလွမ်မုၼ်တူၼ်ႈၸႂ်ပၼ်ၵႂႃႇၵေႃႈ ပဵၼ်ၸၢတ်ႈသႅင်းတႆး ယွတ်ႈသႅင်းလႅင်းမႂ်ႇ ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ တီႈယူႇၼႂ်း တီႈပိူၼ်ႈႁဵတ်းပဵၼ်ဢွၵ်ႇ ဝီႇတီႇဢူဝ်ႇဢွၵ်ႇမႃးပၼ် ပီႈၼွင်ႉႁဝ်းၶႃႈ ဢၢႆႈသၢမ်လဝ်ႈ ၸၢႆးသၢမ်လဝ်ႈ ပီႈၼွင်ႉႁဝ်းၶႃႈ တီႈလွမ်မုၼ်တူၼ်ႈၸႂ်ပၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈ ၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ လဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼွၵ်ႈဝဵင်းၵဵင်းႁၢႆးၵေႃႈ ပႃးၵၼ်ၵႂႃႇတီႈ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ တႃႇတီႈတေၵႂႃႇသိုဝ်ႉလူတ်ႉလႃးၵႃးၶီႇၼေႃႈ သိုဝ်ႉလူတ်ႉလႃးၵႃးၶီႇလႆႈ။ ၵူၼ်းၵူႈလုၵ်ႈဝၼ်း ၼႂ်းၽွင်းယၢမ်းလိူၼ် 6 မႂ်ႇ ဝၼ်းတီႈတေသိုဝ်ႉလႆႈ မီးဝၼ်းၵျႃႇသပတေး ဝၼ်းၽတ်းတီႈ 16၊ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 19၊ ဝၼ်းတၼင်းလႃႇ ဝၼ်းၸၼ်တီႈ 20 ၶႅမ်ႉလီၼႃႇၶႃႈ တႃႇသိုဝ်ႉလူတ်ႉလႃးၵႃးၶီႇ။ ၵူၺ်းၼႃႇ ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေးဝၼ်းၽတ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢၢင်ႇၵႃႇ ၵွပ်ႈပိူဝ်ႈဝႃႈပဵၼ်ယၢၼ်သူႇၵၼ်ၶႃႈ။ ဢၢင်ႇၵႃႇလႄႈတၼင်းၼူၺ်ႇ တၼင်းၼူၺ်ႇလႄႈဢၢင်ႇၵႃႇ တိတ်းလႄႈၵၢၼ်ႉ ၵၢၼ်ႉလႄႈတိတ်း ပဵၼ်ၼင်ႇၼႆၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇ တႄႇၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးတၢင်းဝဵင်းၶုၼ်ယူမ်းၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းလွင်ႈမုၼ်တူၼ်ၸႂ်ပၼ် ပီႈၼွင်ႉၸႃႇတိပၢင်လူင်ၼေႃႈ ပီႈၼွင်ႉၸႃႇတိတၢင်းလွႆလႅမ် ပီႈၼွင်ႉႁဝ်းၶႃႈတၢင်းၵဵင်းတုင် တုၵ်းယွၼ်းၵၼ်မႃး ၶႂ်ႈထွမ်ႇၸၢတ်ႈသႅင်တႆးတၢင်းပၢင်လူင်ဢိတ်းၼိုင်ႈဢေႃႈ။ လႆႈၶႃႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ ၵၼ်ႇတေႃး ၵၼ်ႇတေႃး ယႂ်ႇယႂ်ႇၼမ်ၼမ်ၼေႃႈ။ မႄႈထဝ်ႈတၢင်းႁၢင်လူင် ပေႃႈထဝ်ႈယူႇတၢင်းသရပီးၼေႃႈ။ ဢူဝ်ႈ ယူႇမိူင်းထႆး လႆႈထွမ်ႇၸၢတ်ႈသႅင်တႆး လႆႈတူၺ်းၸၢတ်ႈယူႇမိူင်းတႆး ဢမ်ႇလႆႈထွမ်ႇ ဢမ်ႇလႆႈတူၺ်း ပေႃႈၸေးလေး ဢမ်ႇၶႂ်ႈမိူဝ်းႁႃႉ။ ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ ယူႇၸွမ်းလုၵ်ႈၸွမ်းလၢၼ် ပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် လႆႈယူႇၵတ်းယူႇယဵၼ် ယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇသေလႄႈ လုၵ်ႈလၢင်းလုၵ်ႈလၢၼ် တႄႇတင်ႈၵေႃႇတင်ႈပုၵ်းတင်ႈ လွင်ႈလႂ်ၵေႃႈ ႁႂ်ႈၶဝ်ၶိုၼ်ႈယႂ်ႇမၢၵ်ႈမီး ၵူၼ်း 10 ၵူၼ်း ပၢၼ် 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈတၢင်းပဵၼ်ယူႇၶိူဝ်းတႆး ၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး။ ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 13 ၼႂ်းလိူၼ်ႁူၺ်ႇထီႉ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 6 မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၵဵင်းမႆႇ တူင်ႇဝဵင်း ၸႄႈဝဵင်းမိူင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ၸေႇတီႇထၢတ်ႈမျၢတ်ႈ ယူႇတၢင်းလင်ၵျွင်း တၢင်းလင်ထမ်ႇမယုင်ႇ ၵူၺ်းၼႃႇ ႁဝ်းၶႃႈတေပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင် ၶူးဝႃးၸဝ်ႈႁဝ်းၶႃႈ ၵူႈသမ်ႇၵူႈလွင်ႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း ယူႇၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈ ယူႇႁိမ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတၼင်းလႃႇဝၼ်းၸၼ် ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၼ်ႇယႃႇယႃႇတႃႇ ႁဵတ်းႁႅၵ်ႈလႆႈၵေႃႈမီးယူႇၶႃႈ။ ၵူၺ်းၼႃႇဝႃႈ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ပဵၼ်ၼင်ႇၼႆၶႃႈ။ မိူဝ်ႈၽုၵ်ႈ တၢင်းတိမ်ႇလီ တူၵ်းသႂ်ႇယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ် ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ ငိူင်ႉဝႄႈ ဢမ်ႇပႆႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ တၢၼ်ႇလီငိူင်ႉဝႄႈၸႃႉၸိူဝ်းၼႆႉ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ၵပ်းသိုပ်ႇပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉ လႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇတီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၼႆႉ တႃႇဝုၼ်ႇပုၼ်ႈၽွၼ်း တၢင်းမိူင်းတႆး ၶွင်တႄႉတႄႉၶႃႈၼေႃႈ။ တၢင်းမိူင်းထႆးၵေႃႈ ပုၵ်ႈၸေႃႇတၢမ် ပုၵ်ႈၸေႃႇၸွမ်းဢဝ်တီႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း သတိၵူဝ်ပီႈၼွင်ႉႁဝ်းၶႃႈ ၺႃးၶွင်တုပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈပဵၼ်ဝၼ်းႁွင်းပိုၼ်း တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၽဵဝ်ႈႁႆႈၽဵဝ်ႈသူၼ် လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ 16 လႅမ်ႈၶႃႈ။ ယဝ်ႉၵေႃႈ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ၶိင်ႇၼႃႇလီႇၵွင်မူင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈပႅတ်ႇ ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေႁွင်ႉၶႂၼ် ၶႂၼ်မႃးယူႇၶႃႈ။ ႁွင်ႉၶႂၼ်မိူဝ်ႈၽုၵ်ႈလႆႈ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ မိူဝ်ႈၽုၵ်ႈၼေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈၽႃႈၽိုၼ်လၢႆးမႃးၼုင်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်း မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ်လႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီ လႅဝ်ႉၵေႃႈ တႃႇတီႈတေၽႆးၸပ်းတဵၼ်းတႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ ဢဝ်သုၼ်ႇဢဝ်လၢပ်ႈ ဢဝ်ၸုၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်ႇၵၢမ်ႇ ၵျူဝ်းၸတႃႇဝႃႇသၼႃႇ ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸုၵ်ႈမီးလၢပ်ႈ ၽႆးၸပ်းတဵၼ်းတႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်းထီႉ 14 ဝၼ်းၵျႃႇသပတေး ဝၼ်းၽတ်းထီႉ 16 ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈ မိူင်းထႆး ၽႆးၸပ်းတဵၼ်းတႆး ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ။ ၸိူဝ်းၸႃႉတေၶၢႆႉတီႈယူႇတီႈၵိၼ်ၶႃႈ မီးဝၼ်းဢင်းၵၢၼ်းတီႈ 14 ၵျႃႇသပတေး ဝၼ်းၽတ်းတီႈ 16 လူင်းၼႃႈၵၢၼ်မႂ်ႇ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ် လႆႈလီၼႃႇၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈၼေႃႈ၊ မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီလႅင်ၶႃႈ။ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉၼေႃႈ၊ ၼုင်ႈၶူဝ်းလဵင်းသီပိူၵ်ႇမၢၵ်ႇၸွၵ်းဝႃႈ သီလိူင်ဝႃႈ လိူင်ထဝ်ႈလိူင်ၼုမ်ႇဝႃႈ ယဝ်ႉၵေႃႈ သီၶဵဝ်ဝႃႈ သီသွမ်ႇထဝ်ႈသွမ်ႇၼုမ်ႇဝႃႈ သီၶမ်းသီၶွင်ႇဝႃႈ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ သီၶျွင်ႈသီၶျႃႇ ႁဵတ်းၵႅင်ၼွၼ်း လူင်းတီႈၼွၼ်းၼႂ်းႁိူၼ်းၼႆႉ ဢိတ်းၼိုင်ႈ ၸင်ႇၵွႆႈလုၵ်ႉၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇတီႈတေသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈၽိတ်းပၢင်း ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶႃႈ ဝၼ်းမိူဝ်ႈၼႆႉ ႁႂ်ႈၸိူဝ်းလႆႈႁူပ်ႉထူပ်းထိုၵ်ႇ တၢင်းယူႇလီ တၢင်းမၢၵ်ႈမီးသေလႄႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႂ် ႁႂ်ႈမီးတၢင်းသႃႇယႃႇသိူဝ်းၸႂ်ၶမ်ၼႂ် ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီးသေတႃႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၸၢမ်း ႁႂ်ႈလႆႈၸႂ်ႉ တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။